ပေႃးတူၺ်း မၢင်ၵမ်းႁဵတ်းလူႇ ၼွင်ႉပီႈဢိူၺ်း ပေႃးတူၺ်း မၢင်ၵမ်းႁဵတ်းၼႃႈလူႇ ပေႃးတေယွၼ်းမၢႆၽူင်းသူၶႃႈမႃးလဝ်ႈ တႅမ်ႈပၼ်ၸၢႆးႁဝ်း ၵေႃႈၸၢႆးပီႈဢႃႇၼႃႇ ၵူဝ်ၼွင်ႉမီးၸဝ်ႈမီးၽူဝ်။ ယိင်းၸၢႆးပီႈၵူဝ်လႆႈၵိၼ် ယိင်းဢိတ်းၵေႃႈၵူဝ်လႆႈဢဝ်ပိူင်ဢၢင်ႈ ၵိူင်း ၵူဝ်ႁဝ်းပီႈမေႃႁွင်ႉၵႂၢမ်းၼႆႉ ၸႂ်ပဵၼ်မႃးမိူၵ်ႈလိူင် ယွၵ်ႇလႅၼ်ၼႆႉၶိုၼ်းလဝ်ႈ။ ယွၼ်ႉပိူဝ်ႈၼႆ ဢဝ်ထုၼ်းၼၼ်ႉၵေႃႈ ပီႈၼွင်ႉဢိူၺ်း ပီႈတဵမ်တၢၼ်ႇ တၢၼ်ႇယႃႇယႃႇ လႅၼ်ႈတႃႇၵမ်မၵႆႇ တႃႇဝၢႆႇမူႇယိူင်းယၢင်း ႁၵ်ႉယူႇၵေႃႈၼေႃႈ ႁၵ်ႉမိူၼ်ပီႈမိူၼ်ၼွင်ႉ ပီႈဢမ်ႇသမ်ႉတၢင်းဢႃႇၸၢမ်ႇ ဢဝ်ႁၵ်ႉၶႃႈမွၼ်ႇပဵၼ်မႄႈႁိူၼ်းႁဝ်း။ လႄႈဝႃႈ ၼွင်ႉယိင်းပီႈၼေႃႈ ယၢမ်းမိူဝ်ႈလဵဝ်ၼႆႉ ႁဝ်းဢႃႇပီႈ ဢဝ်ၶေႃႈၵႂၢမ်းသူးတွင်း ယွင်ႈၵႂၢမ်းၸွႆႈပႃး ၸွႆႈပႃးၵႃႈယွင်ႈပဵၼ် ၸၢႆးႁၵ်ႉပႆႇသဵင် ၸွၼ်ႈယုၵ်ႉၸွၼ်ႈယၢၼ်ၸွမ်းၼွင်ႉၵူၼ်းလီ ၸၢႆးႁၵ်ႉပႆႇသဵင် ၸွၼ်ႈယုၵ်ႉၸွၼ်ႈယၢၼ်ၸွမ်းၼွင်ႉၵူၼ်းလီ ပီႈဢိူၺ်း ပီႈဢိူၺ်း။ ၼွင်ႉပီႈၼေႃႈ သူၼႆႉၼေႃႈ ယၢၵ်ႈတူၺ်းယၢမ်းဝၼ်းမိူၼ်ငိုၼ်း ယၢၵ်ႈတူၺ်းယၢမ်းၶိုၼ်းမိူၼ်သႅင် ၶၢဝ်ၶႅင်ၼူၼ်းၼႃႈၽူၺ် ပီႈၸဝ်ႈမႃးႁၼ်မႃးတူၺ်း ႁူင်းၵႂၢမ်းယၢင်ႇၸွမ်း ၸွႆႈႁႅင်းသူ။ ယၢမ်းၼႆႉ သင်ဝႃႈယိင်းၼွင်ႉႁဝ်းလႆႈ ၸၼ်တီႈဢဝ်ၶေႃႈၵႂၢမ်းပီႈသၢင်း ၶိုၼ်ႈၼႂ်းမျၵ်ႉၽူင်း လႆႈလူင်းတူၺ်းၺႃး ၵူႈသူၺ်ႇၽႃႈၼွင်ႉ ၽႅဝ်ၵႆႁေႃၵႆႁိူၼ်းၵႆယေး ၼွင်ႉပဵၼ်လုၵ်ႈမေးပိူၼ်ႈၼႆၵေႃႈ ၼွင်ႉပီႈဢိူၺ်း ၼွင်ႉမိူဝ်းလၢတ်ႈၼႄၼႃႈ မိူဝ်းလၢတ်ႈၼႄၼႃႈ ၶိုဝ်းလွင်ႈႁဝ်းမူၼ်ႈႁဝ်းပျေႃႇဢဝ်ၶေႃႈၵႂၢမ်းသူ။ ၵွၼ်ႇပေႃးႁိူၼ်းယိင်းၵဝ်လႄႈ ၵွၼ်ႇၵူႈပိူၼ်ႈၸႂ်ႉၶႃႈ မႃးၵဝ်သွင်ႇဢွၵ်ႇဢႃႇပၢႆႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇဝႃႈ လုၵ်ႈၵႃႈၵွၼ်ႇ ၼႂ်းၵုမ်းသူယႂ်ႇၼေႃႈ။ ပီႈၸဝ်ႈသူမင်ႇၵလႃႇ ပၼ်တွၼ်ႈၸူး ၶိတ်ႇဢူႈၼွင်ႉပွင်း မိူဝ်ႈသူၼွင်ႉဝၢင်း တၢင်ႇၼိုင်ႈယိုၼ်ႈပၢၼ်ၸိုင်။ ဢေႃႈ ၼွင်ႉမႃးၶႃႈသူၵေႃႈ ၸိုဝ်ႈပေႃးႁၢင်ႈၸႂ်ႁၢင်ႈၼႃႈၶေႃးၼႃႈၼေႃႈ လဵၵ်ႉၶျေႃးၼႃႈဝၼ်းၼႃႈၶွင် ၸႂ်ႁွင်ႉၵႂၢမ်းသူးတွင်းမႅင် ၸွမ်းၸွႆးၶမ်းၼွင်ႉႁဝ်းၶဝ် ၸွမ်းၸွႆးၶမ်းၼွင်ႉႁဝ်းၶဝ်ၼႆဢေႃႈ ၼႆဢေႃႈ။ တႄႉဝႃႈ ၵမ်းၼႆႉ ပေႃးတေတူၺ်းမၼ်းယၢဝ်းၶၢဝ်း မၼ်းဝူၺ်းၵူၼ်းတူၺ်းယင်းငဝ်ႈ ဢိင်သၢဝ်ၸိူဝ်းၼၼ်ႉၸႃႉ ၽႃႉၵေႃႈ လိင်းဢႃႇယၢင်း မိူဝ်ႈၼႆႉ ပီႈတေၶိုၼ်းဝၢင်း ၶေႃႈၵႂၢမ်းမႃးတွၼ်း သူမင်ႇၵလႃႇ ပၼ်ၼႃႈသူၺ်ႇႁဵဝ်ႈမူၼ်း။ ၸွမ်းမႃးလူၺ်ႈယၢမ်းၵႆ တူဝ်ၵေႃႈပဵၼ်ပီႈၼၢင်းဢိင်ႁဝ်းၵေႃႈ ဢဝ်ၸႂ်ငိုၼ်းယိုၼ်ႈၸူး ၶႃႈသူၶႃႈမႃး ၶႅင်ၶႃႈၼႆၸႂ်ၶႃႈ တွင်းမၼ်းၼႆႉ တီႈၸႂ်တီႈၶေႃး ႁူမ်ႈတဵမ်ပီႈဢေႃႈ ၸႃႉႁဝ်းၶႃႈ သဝ်းယူႇတၢင်းပႃႈလင်လိုၼ်း။ ႁူမ်ႈပႃးတဵမ်ပီႈၼွင်ႉၶဝ်ၶႃႈ ႁူၺ်ႈၵဵင် ပွၵ်ႈတူၵ်းပွၵ်ႈၸႃၼၼ်ႉသေဢမ်ႇဝႃႈ ပီႈၼွင်ႉၶုၼ်မွင်သေဢမ်ႇဝႃႈၼေႃႈ ၶႃႈၵေႃႈၼပ်ႉၼပ်ႉသွၼ်သွၼ် ႁူမ်ႈတဵမ်ပီႈၼၢင်းဢွၼ်ႇ ပီႈလုၵ်ႈၸဝ်ႈ ဢၼ်ၼႆႉၼႆၵေႃႈ သူၸဝ်ႈမိၼ်ၼႆႉ တၢင်ႇဝၢင်းတွၼ်ႈပၢၼ်သူ။ ၵိုင်ႇဢႃႇ ႁူမ်ႈသူထႅင်ႈ တဵမ်မႃး ပီႈထွၼ် ပီႈၶမ်း ၶျႃႉတမ်းယိၼ်းပႃး ၶျႃႉမႃးၼႆႉ တဵမ်ႁူမ်ႈပႃး ၼွင်ႉၼၢင်းၵူမ်ႈ ဢဝ်ၸႂ်ငိုၼ်း မဵတ်ႉတႃႇသူင်ႇ ပႃးပီႈပႃးၼွင်ႉတၢင်း ၸႂ်ၼမ်ၼမ်ၼႃႇ ပီႈၼွင်ႉႁဝ်းၶဝ်ၶႃႈ ၸဵမ်တူင်ႇထွင်ႇ ပီႈၼွင်ႉၵူႈမွင် တၢင်းယိင်းတၢင်းၸၢႆး တဵမ်ၼႃႈလွတ်ႈ ၼႃႈတႃဢႃႇ မိူဝ်ႈၼႆႉ ဢမ်ႇလႆႈထၢမ်ႁႃၵေႃႈ သူးပၼ်ဝၢင်းငိုၼ်း သူးပၼ်ဝၢင်းငိုၼ်း လႃႇလိုၼ်းၶႃႈ ၸူမ်းၼႃႇ မိုဝ်းယုၵ်ႉသႃႇဝႆႈၸွမ်းသူ။ ၸူမ်းၶွပ်ႈၸႂ်ၼႃႇ ၸၢႆးၶႆႈမႃးၼႆႉ တေမိူဝ်ႈၵႂၢင်ႈလုၵ်ႈဝၼ်း တႃႁဝ်းတဵင်ႈ ၼေႃႇပီႈလူဝ်းဢိင်ၸဝ်ႈ ဢၼ်ၼႆႉ ၸူမ်းၶွပ်ႈၸႂ်တီႈသူၸဝ်ႈ ဢွၼ်ပီႈဢွၼ်ၼွင်ႉမႃး မိုတ်ႈၼႃႈၵိုဝ်း လႆႈပဵၼ်ၸိူဝ်ႉၶိူဝ်းလုၵ်ႈတႆး မိူဝ်ႈဝႃးၼႆႉ ဢၼ်ၸဝ်ႈႁဝ်းၶႃႈ ႁဵတ်းၵၢၼ်ၽႆးတႆးပိူင် တွၼ်ႈသူတွၼ်ႈႁဝ်းၶႃႈ သဝ်းၵေႃႉဝၢၼ်ႈၵေႃႉမိူင်း လႆႈထူပ်းမႃးတေႃႇၵၼ်ၼႃႈၶိုၼ်း။ ၸင်ႇဝႃႈၼႆ ပီႈၼွင်ႉႁဝ်းၶႃႈ ဝၢၼ်ႈၵုၼ်ဝၢင်း ႁူမ်ႈၵဵင်ႁူၺ်ႈၵဵင် ပေႃးႁွင်ႇ ပွၵ်ႉၸၢၼ်းၼိူဝ်ၸဝ်ႈၼေႃႈ မိူၼ်ပၢၼ်ပေႃႈပၢၼ်မႄႈ လႆႈႁဵတ်းတီႈမၼ်း ၸေႇၸႅၵ်ႇၸၵ်းဢႃႇၸႃႇ သတ်ႉထႃႇၸႂ်ဝၢၼ်ၼႆႉ မၢင်ပွၵ်ႈတုၵ်ႉၶယၢပ်ႇမႆႈ တႃႇတေလႆႈမိူဝ်းၸၢမ်ႁႃၶဝ်ႈၶၢမ်ႇမၼ်း။ ၵိုၼ်းၼႃႇဝႃႈ ၽွမ်ႉမိူၼ်ပူၼ်ႉမႃး တွၼ်ႈႁဝ်း ယိၼ်းတုၵ်ႉၶတုၵ်ႉၶေႃး မႆႈၵႃႈပႃႈ ယိၼ်းႁိူဝ်ႈၸႂ်ႁိူဝ်ႈၶေႃး တီႈၺၢၼ်ႇၼႃႇ ယိၼ်းတုၵ်ႉယိၼ်းငဝ် ယိၼ်းတုၵ်ႉယိၼ်းငဝ် တဵဝ်းတဵဝ်း။ မိူဝ်ႈၼၼ်ႉၼႆႉၼေႃႈ မိူင်းႁူၺ်ႈၵဵင်ၼႆႉ ပီႈၼွင်ႉႁဝ်းၶဝ် ႁူၺ်ႈၵဵင်ၸဝ်ႈၼေႃႈ မိူၼ်သေမိူင်းၼူၵ်ႉမိူင်းဢၼု ၵၢင်ၼႂ်မိူင်းသုင် ငၢႆးမိူၼ်မိူင်းဝဵင်း တူၺ်းယိူင်း တူၺ်းယိူင်းၵေႃႈ ၽႆးတႆႈပၢင်ႁိူဝ်ႈလႅင်းထႅင်ႈ။ ယၵ်ႉမူႇတူၺ်းၵႃႈ ၵီႈသၢပ်ႇၼမ်ႉမႃး ၶွပ်ႇဝၢၼ်ႈႁိမႃးလႅၼ် ၸုၼ်ႇတႃႇႁဝ်းၶႃႈ ဢဝ်ၵၢၼ်ၽႆးတႆးဢႃႇပိူင် ၸုမိူင်းတွၼ်ႈသူၸဝ်ႈ ပူင်တေငၢႆႈယိူင်ႈမိူၼ်ဝဵင်း။ မိူဝ်ႈၼၼ်ႉၵေႃႈ ပေႃးပဵၼ်ဝႃႈၼႆ ထိူၼ်ႇၼႂ်းပႃႇတၢင်းၵႃႈၵေႃႈ ၵႅၼ်ႇယၢပ်ႇ ထၢမ်ႁၢမ်ႈလွင်ႈတုၵ်ႉၶ ပူႇမႆႈ ဢမ်ႇလႆႈပျေႃႇမူၼ်ႈ တူၺ်းတီႈၽူၺ်မႆႉဢူႈမႃးတူၼ်ႈ ႁဵတ်းငႃႈသႂ်ႇႁိမ်ႁူဝ်ၸမ်ႁိူၼ်း။ ၵိုၼ်းၼႃႇဝႃႈ ၵမ်းၼႆႉမႃးဝႃႈလႃႈ ၶိုၼ်းၸႃႉတွၼ်း ၸဝ်ႈပုၼ်ႈၽွၼ်း တႃဝူၼ်ႉၸေႇ မၼ်းၵျႃႉတႃႇသေၵူၼ်း ၵမ်းၶိုၼ်းၶဝ်ဢွၼ်ပဵင်း သဵင်ႈႁႅင်းၸႂ်တဵင်ႈတဵင်ႈ။ ၸဝ်ႈဝႃႈၼၼ်တႄႉၼေႃႈ ပီႈၼွင်ႉၶဝ်ၶဝ် ၵူႈမွင်ႁူၺ်ႈၵဵင်ၸဝ်ႈၼေႃႈ ၵူႈပွၵ်ႈၵူႈပွၵ်ႈ ၵူႈယွမ်ႇယွမ်ႇ ၸဵမ်မႃးထွမ်ႇၵႂၢမ်းၶႃႈ မွၵ်ႇၶႆႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်မီးငိုၼ်းမီးၶမ်း မီးသိၼ်မီးထမ်း လုၵ်ႈဢွၼ်ႇၼႆႉၵႂႃႇၼႃႈယၢမ်းၵႆၼေႃႈ။ တဵမ်ၵေႃႉပႆၵေႃႉမိူဝ်းၵေႃႉမႃး ၽူမ်ပႃးထႅင်ႈ တဵမ်လိၵ်ႈလၢင်း ပီႈၼွင်ႉ သူၸဝ်ႈတင်းသဵင်ႈၼေႃႈ ဢလႆႈယၢၼ် တီႈႁိူၼ်းတီႈယေး မိူဝ်းၶဝ်ႈ တၢင်းႁူမ်ႈၵၼ်ၵေႃႈ ႁၼ်ၵေႃႈသိုင်ႈ လုၵ်ႉပိုင်ႈ ၼင်ႈဝၢၼ်ႈၼင်ႈမိူင်းၵေႃႈၼေႃႈ ႁႂ်ႈၸဵဝ်းႁိူင်းပၢင်သေၵမ်း။ ယႃႇမၼ်းလုၵ်ႈလၢင်းသူၸဝ်ႈ သမ်ႉဝႃႈမိူဝ်ႈလႆႈႁဵတ်းၼႃႇ ပဵၼ်သေသိုၵ်းၵေႃႈ ႁႂ်ႈလႆႈယူႇပျေႃႇၵိၼ်သႃႇ သမ်ႉဝႃႈလုၵ်ႈသူၸဝ်ႈမၢင်ၸဝ်ႈ လႆႈၽၢၼ်မႃးတႃႇ မိူဝ်းၵႂႃႇသဝ်းၼႄ တီႈဢိူင်ႇတုင်ႉမိူင်းပိူၼ်ႈၼႆၵေႃႈ ပိူၼ်ႈၵႃႈလွတ်ႈၽေး မိူဝ်ႈၸမ်ႁႃၶဝ်ႈၶၢမ်ႇငိုၼ်း။ ၼေႃႈ ၵိုတ်းၶူင်ပႃႈလုၵ်ႈလိၼ် ပေႃးသွၼ်ၶိုၼ်ႈႁဵၼ်း ၶိုၼ်ႈၸွင်ႇလႆႈတွင်းလိၵ်ႈလၢႆး လုၵ်ႈယိင်းလုၵ်ႈၸၢႆး ႁႂ်ႈၸိူဝ်းဝၢင်းပိင်ႇၺႃႇ ၸၢႆးၶဝ်ၵေႃႈ ၵႂၢမ်းမဵတ်ႉတႃႇဝၢၼ် ၸွမ်းတွၼ်ႈထိုင်ပီႈလွၼ်ႉၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈဢေႃႈ။ ၸဝ်ႈၼၼ်ႉတႄႉ ၶွပ်ႈၸႂ်ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၶႃႈယဝ်ႉ။ ၸိူဝ်းသူၸဝ်ႈ မီးတဵမ်သုၵ်ႉ ၵိၼ်ဝၢင်းတၢင်းသုၵ်ႉ ၶႃႈဝၢင်းၽႅင် ႁႂ်ႈပူၵ်းပူၼ်ႉတၢင်းလႅင်တၢင်းၵႅၼ်ႇ ႁႂ်ႈၸဵဝ်းပဵၼ်ၵူၼ်းလီၵူၼ်းၶႅၼ်ႇ လုၵ်ႈဢွၼ်ႇၼႆႉၵႂႃႇၼႃႈၶႃႈယဝ်ႉ။ ႁွင်ႉမိူဝ်ႈသူၸဝ်ႈ ပေႃးလႆႈဢဝ်ၸဵင်ငိုၼ်းၼႃႈ ယိၼ်းၸူးၶႅဝ်ႈသူၶႃႈမႃး ၶႃႈႁဝ်းသူတွင်းၸွႆႈပၼ် ၵူႈတွၼ်ႈၵူႈပႃး ပီႈၼွင်ႉတင်းသဵင်ႈ ဢလႆႈမွင်ထွမ်ႇသဵင်ၵႂၢမ်း။ ႁႂ်ႈဢၼ်ပီႈၼွင်ႉႁဝ်းၶဝ် ၵႃႉမျၢတ်ႈၶၢႆသုၼ်ႇ ၶၢႆၵုၼ်ႇႁႂ်ႈဢွင်ႇ ဢဝ်ဝႃႈ ၽၢႆႇဢွၵ်ႇ ၽၢႆႇဢွၵ်ႇ ၽူႈမွၵ်ႇၵေႃႈ ႁႂ်ႈလႆႈတၢၼ်ႇမၢၵ်ႇ ၽူႈမၢၵ်ႇႁႂ်ႈလႆႈတၢၼ်ႇတူၼ်ႈ ႁႂ်ႈပျေႃႇမူၼ်ႈ ႁဵတ်းၼႃႈလွင်ႈတၢင်းလူႇသေလႄႈ တၢင်းလွင်ႈ လွင်ႈမူႇလွင်ႈမွင်း ၸိူင်ႉႁိုဝ်ၵေႃႈ ၸင်ႇပေႃးလႆႈတဵမ်ထူၼ်ႈ သိူဝ်းမူၼ်ႈၸႂ် ၵူႈၽႂ်ၵူႈမၼ်း ႁူမ်ႈၶိုၼ်းႁူမ်ႈဝၼ်း ၼႃႈႁႃၶဝ်ႈငိုၼ်း ႁႂ်ႈၸဵဝ်းဢွင်ႇ ႁႂ်ႈမိူၼ်ၵေႃႉၵႂၢမ်းမွင် ၸၢႆးၵႃႈၸွမ်းသုတ်းတွင်းပၼ် ၼႆဢေႃႈ ၼႆဢေႃႈ။ ႁႂ်ႈဢၼ်ပီႈၼွင်ႉၶဝ် ၶႃႈႁူၺ်ႈၵဵင်ႇ ၶုၼ်မွင် တၢင်းၸုမ်း လုမ်းပွင် ၸိူဝ်းၼႆႉၵေႃႈ ငိုၼ်းၼႂ်းတွင်ႉဝၢင်းတႅၼ်း ၶႃႈမီးႁဵတ်းၵႂၢမ်းထိုင်ၼႃႈ ႁႂ်ႈပေႃးလႆႈပဵၼ်သထေး ႁိုင်သုတ်းၼႃႈၵေး သမ်ႉဝႃႈ တၢင်းၽူဝ်တၢင်းမေးၵေႃႈၼေႃႈ ႁႂ်ႈပျေႃႇမူၼ်ႈ ၵုမ်ႇထူၼ်ႈငိုၼ်းလႄႈၶမ်း ႁႂ်ႈပေႃးဢၢင်ႈပဵင်းၵၢႆႁႅင်းၸႂ်။ ႁႃးဝႃႈ ၶႃႈၸိူဝ်းပီႈၸိူဝ်းၼွင်ႉတင်းသဵင်ႈဢႃႈၼေႃႈ မႃးထူပ်းၵၼ်ၼႆႉ ၸိုင်ႁႂ်ႈပႆႇပဵၼ်တီႈမၢႆတီႈတွင်း လုၵ်ႈဢွၼ်ႇၼႂ်းမိူင်းၼႃႈၼေႃႈၼႆႉ ၸိုင်ႁႂ်ႈပႆႇပဵၼ်တီႈမုင်ႈတီႈမွင်း ၵႂႃႇႁႃၶဝ်ႈၶမ်ႈ ႁႂ်ႈဢၼ်ပီႈၼွင်ႉၶဝ် ၵူႈၸဝ်ႈၸဝ်ႈ ပူၼ်ႉလူင်းတၢင်းတုၵ်ႉတၢင်းယၢပ်ႇ ဢမ်ႇဝႃႈၶဝ်ႈၵၢပ်ႇလႄႈ ထူၼဝ်ႈ ဢမ်ႇဝႃႈၼမ်ႉႁႂ်ႈတဵမ်တဝ်ႈ ၶဝ်ႈႁႂ်ႈတဵမ်ႁေႃႇ ႁႂ်ႈလႆႈယူႇပျေႃႇ ၵိၼ်သႃႇယေႃးၵႃႇၵေႃႈ ယႃႇထိယႃႇလႃႇၼႃႇႁၢင်ႈ ႁူမ်ႈပႃးတဵမ်လုၵ်ႈလၢၼ်သူၸဝ်ႈ ယၢမ်းၵဵင်ႇတိူင်းၶႃလႆႈဢွၵ်ႇၵႂႃႇသေလႄႈ ၵိၼ်ၸၢင်ႈ မိူင်းပိူၼ်ႈတီႈၼႆႈ ၵႆတွၼ်ႈမိူင်းႁဝ်း။ ယႃႇမႃးၼႆႉၼေႃႈၼေႃႈ သူၸဝ်ႈတင်းတွၼ်ႈႁဝ်းဝႃႈၶႃႈ မႃးလႆႈထူပ်းႁူပ်ႉၵၼ် လႆႈႁၼ်တီႈပွႆးတီႈယၢမ်းတီႈငၢမ်း မိူဝ်ႈယၢမ်းၼႆႉ ဢဝ်ၶေႃႈၵႂၢမ်းသူးတွင်း သူပီႈသူၼွင်ႉ တင်းသဵင်ႈတင်းၼမ် တီႈဢေႃႈ တီႈဢေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၵူၼ်းၼႃႈၼွၼ်း တၵ်ႉဢဝ်ဝႆႉ ၸိူဝ်းၼႆႉယင်း တၵ်ႉဢဝ်တီႈၼင်ႈဢိင်ၽႃႇ သွင်တႃ လပ်းမႃးလီ လပ်းမႃးလီ မိူဝ်ႈၼႆႉ သထေးတင်းၸုမ်းလုမ်းၵႂၢင်ႈ တၢင်းမွင်းႁႂ်ႈပေႃးဢွင်ႇ တဵမ်ထူၼ်ႈတဵင်ၸႂ်။ ႁဝ်းဝႃႈ ၶႃႈလီလႆႈၵိုတ်းလိုဝ်ႈဝၢင်းၶျႃႉ ႁဝ်းၶႃႈလီလႆႈၵိုတ်းလိုဝ်ႈဝၢင်းၶျႃႉ ပေႃႈမိူင်းၸဝ်ႈလႅင်း ၸီႇၵျၢင်ႇၸၢႆးၸွင်ႇ မိူဝ်ႈၽွင်းၼၼ်ႉ ဝႃႈလီလႆႈႁဵတ်းၸၢင်ႈပွႆးလႄႈလၢမ်း မိူဝ်ႈယၢမ်းၼၼ်ႉ ၵူၼ်းပီႈၼွင်ႉၶႃႈ တႃၶႂ်ႈၼွၼ်းၶွၼ်ႈႁႅင်းၼႃႇလိူဝ်ၵွၼ်ႇ။ ၵမ်းၼႆႉ ၶႃႈတႅၼ်းတၢင်ႇတႃႇယႃႇယႃႇ မဵတ်ႉတႃႇၵႂၢမ်းမုၼ်ၶႃႈ မွၵ်ႇၶႆႈ တီႈၼႆႈၵွၼ်ႇၼႃႈၶႃႈ။ တဵမ်ၼႃႈဢိၵ်ႇၼႃႈပႃႈၼေႃႈ သူၸဝ်ႈၶႃႈ ပေႃးတၼ်းလီမွႆးလပ်းမၼွၼ်း။ ဝႃႈၼေႃႈ ဢၼ်ၶုၼ်ၽွၼ်းတွၼ်းသူ ၸႃဝႃႈၶႃႈ တဵမ်တီႈတဵမ်ၼွင်တဵမ်ၼႃႈ တဵမ်ပႃးတင်းသဵင်ႈၸုမ်းယႃႇ ဢၼ်ၼႂ်းတၢင်းလၢတ်ႈတၢင်းႁၢင်ႈႁၢင်ႈၼႃႇ ၵူဝ်ပီႈၼွင်ႉႁဝ်းႁိုဝ်ႁႅင်းလိူဝ် ၵူဝ်ပီႈၼွင်ႉႁဝ်းၶႃႈဢိၼ်ႁိုဝ်ႁႅင်းလိူဝ်ၶႃႈဢေႃႈ။ ယူႇဝႃႈ ပီႈၼွင်ႉႁဝ်းၶဝ်ၶႃႈ မႃးႁဵတ်းၵၢၼ်ဝေႇယႃႇဝိၸႃႇ ၸွႆႈတႃႇၼႁဝ်းၶဝ် သုဝၼ်းသုၶိုၼ်း။ ပီႈၼွင်ႉသထေး မီးငိုၼ်းၵႃႈတၢင်းသဵင်ႈ ၼေႃႈ ၸဵမ်ပႃႇရမီႇၵုသူဝ်ႇယႂ်ႇ မိူၼ်ၸွင်ႇမူႇႁူဝ် ၽွင်းမိူဝ်ႈသူၸဝ်ႈမႃးလႆႈႁဵတ်းၼႃး လွင်ႈလီလွင်ႈၵႂၢင်ႈ တီႈၵျွင်းၼႆႉ ၸင်ႇႁိုဝ်ပေႃးလႆႈပဵၼ်ထႅင်ႈၶူဝ်လႅမ်ႁၢဝ် ပွၵ်ႈတဝ်ႈၶဝ်မိူဝ်းတီႈမိူင်းမၢၵ်ႇသိူဝ် ၽူႈႁေႃၼိပ်ႉပၢၼ်ႇၼႃႇၶႃႈ။ ႁႂ်ႈပေႃးလႆႈၵႂႃႇမူၼ်ႈၸွမ်းၸဝ်ႈသိတ်ႉထၢတ်ႈ ႁႂ်ႈတႃႇၼပီႈၼွင်ႉႁဝ်းၶဝ် ပေႃးလႆႈၵႂႃႇမျၢတ်ႈၸွမ်းၸဝ်ႈသိၼေႃႈ ႁႂ်ႈလႆႈၵႂႃႇထူပ်းသေ ဢရိမဵတ်ႉ တေယၢဝ်းၶမ်းၸဝ်ႈလူင်ဢပေႃႇ တူၼ်ၼေႃႈၸဝ်ႈၵႃႇမႃႇမႃႇ ႁႂ်ႈဢၼုၵုသူဝ်ႇ ဢမျႃးမျႃး ၽူႈယႃႇပၢၵ်ႇ ဝၢၼ်ႈပီႈၼွင်ႉသူၸဝ်ႈၶႃႈ မိူဝ်ႈၽူႈထၢင်ႇသၢင်ႈဝၢင်းသၢင်ႈ ၸႃႇၶႃႈႁဝ်း ႁွင်ႉၵႂၢမ်းတွၼ်ႈၼႃႈၸူး ပီႈၼွင်ႉမႃးၶျႃႉသူၵေႃႈ ၼမ်ယဝ်ႉ ၼမ်ယဝ်ႉ တီႈမူႇၵွင်ၸဝ်ႈ ထိုင်ၵေႃႈ မွင်ၼႃႇလီႇဢႃႇမၢတ်ႈ သဵင်ၶေႃႈၵႂၢမ်းႁွင်ႉဢၼ်ထၢတ်ႈ ႁဝ်းၶႃႈယႃႇႁိုဝ်ႁႅင်းတႃႇ ႁဝ်းၶႃႈယႃႇႁိုဝ်ႁႅင်းတႃႇၵွၼ်ႇၼေႃႈ ၵွၼ်ႇၼေႃႈ။ ႁႂ်ႈလွႆးၵမ်းၼႆႉ တၢၼ်းၵႂၢမ်း ယုပ်ႈယၢမ်း ၶႃႈလီလႆႈၵိုတ်းလီဝၢင်း သဵင်ပၼ်ႇၶွႆႈ သဵင်ဝၢၼ်သၼ်ႇလွႆးလွႆး တွႆႇၼႆႉဢဝ်လွင်ႈၶူင်လူမ်း ၸဝ်ႈႁဝ်းၶႃႈမႃးႁၼ် ႁဵတ်းမႃးပဵၼ်သေၵႂၢမ်းသဵင်ၶၼဵင်ႇ ဢွၵ်ႇၼႂ်းသုမ်ႉမႃး ၽွင်းမိူဝ်ႈမႃးလႆႈထူပ်း ပီႈၼွင်ႉတၢင်းၼမ်ဢမ်ႇဝႆႉ တဵမ်ပီႈတဵမ်ၼွင်ႉတဵမ်ၼႃႈလေႃႇ ဢိင်ပႃးဢဝ်ၸိုင်ႈငိုၼ်းသၢႆ ၸၢႆးၶွပ်ႈၸႂ်တွၼ်းသူၸဝ်ႈယူႇ။ ၸဝ်ႈႁဵတ်းသၢင်ႈႁႂ်ႈတေႃႇ ၵေႃႇသၢင်ႈႁႂ်ႈသုၼ်ႇ ၶႂ်ႈၵူၼ်းႁႂ်ႈဢွင်ႇမၢၵ်ႈၼႃႇ ပေႃးမၼ်းၶႃႈၽုၺ်ႇပၢၵ်ႇ ၸိူဝ်းၼႃႈဢႃႇလႄႈလေႃႇပူႇ မႃးၼင်ႈပဵၼ်မူႇ သႅင်ထႃႈပၢၼ်ႁႅင်း။ ၶွပ်ႈၸႂ်ယိၼ်းၸူမ်း ပီႈၼွင်ႉၶဝ် ႁူၺ်ႈၵဵင်ႇ ၵူႈၼႃႈမွင် တင်းသွင်တင်းသၢမ် မႃးယၢမ်းမၼ်းလိုၵ်ႉၼႃႈၶိုၼ်း ဢဝ်ငိုၼ်းဝၢင်းၸူး သုတ်းပၼ်ဢဝ်မႃး ၸိုင်ၸႃႉမူႇပဵၼ်ဝဵင်း ၽႆးတႆးလႅင်သႂ်ထွင်ႇ ၸူမ်းၶွပ်ႈၸႂ်ပီႈၼွင်ႉႁဝ်းၶဝ်ယူႇ ၸိူဝ်းပီႈၸိူဝ်းၼွင်ႉ တဵမ်ထဝ်ႈလူင်။ ၵွပ်ႈပိူဝ်ႈဝႃႈ တႃႇလူႇၵုသူဝ်ႇဢမျႃးဢမျႃးၼႆႉ သူၸဝ်ႈမႃးတေႁဵတ်းၼႃႈၸၢမ်ဝႆႉတဵမ်မိူဝ်ႈ ၶၢဝ်းၶဵင်ႇလုၵ်ႈဝၼ်းၸဝ်ႈပိူင် မိူဝ်ႈဝႃးမိူဝ်ႈသိုၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ ၼႆမႃး ၶူဝ်သဝ်းမိုတ်ႈၵိုတ်း ၸမ်ၸမ်ယူႇ ႁဵတ်းလွင်ႈလီလွင်ႈၵႂၢင်ႈ တီႈၵျွင်းၸဝ်ႈမုၼ်။ မိူဝ်ႈၼႆႉ ႁဝ်းၶႃႈပီႈၼွင်ႉ မႃးထူပ်းမႃးႁၼ်ၵၼ် သင်ဝႃႈၺႃးၸုင်ၸၼ် သဵင်ဝၢၼ်ဢွၵ်ႇၵႂၢမ်းလိူင်ႈ ၶႅၼ်းၼႃႇတေႃႈ ယွၼ်းၶႂၢင်ႉၸိူဝ်းၼႃႈလေႃႇ ဢိၵ်ႇပႃး ဢၼ်လႆႈထူပ်းႁူပ်ႉၺႃးႁၼ်တေႃႇၼႃႈ သင်လႆႈၽိတ်းၵေႃႈၶႂၢင်ႉမႅင်ႇ။